ဢေႃႈၶႃႈ ၶၢဝ်ႇၵမ်းလိုၼ်းသုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ပဵၼ်ၶၢဝ်ႇ ႁူင်းလိုဝ်ႈသဝ်း တီႈၵဵပ်းတူဝ်ၽူႈထၢင်ႇထိူမ် တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၵူၼ်ႇပင်းၼႆၶႃႈဢေႃႈ။ လူင်ပွင်ၸိုင်ႈမိူင်းၶႄႇ ႁႂ်ႈၵူၼ်းဢၼ်ဢွၵ်ႇၶၢဝ်းတၢင်းပွၵ်ႈၶိုၼ်းႁိူၼ်းၼၼ်ႉ ၵဵပ်းတူဝ်ဝႆႉတႃႇၶၢဝ်းတၢင်း 14 ဝၼ်း လူၺ်ႈႁႂ်ႈၵႂႃႇယူႇသဝ်းၵဵပ်းတူဝ်ဝႆႉတီႈႁူင်းလိုဝ်ႈသဝ်းတီႈၼိုင်ႈသေ ႁဵတ်းႁႂ်ႈႁူင်းလိုဝ်ႈသဝ်းၵူၼ်ႇပင်းလူမ်ႉလူင်းလႄႈ မီးၵူၼ်းလႆႈမၢတ်ႇၸဵပ်းလူႉတၢႆတင်းၼမ်ၼႆၶႃႈ။ မိူဝ်ႈဝၼ်းထီႉ 8 လိူၼ်မၢတ်ႉၶျ်ၼၼ်ႉ သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉဝႃႈ ပဵၼ်ၽေးၵိုင်ႉၵၢင်ႉႁူင်းလိုဝ်ႈသဝ်းတင်းသုင်ႁႃႈၸၼ်ႉ လူမ်ႉၵူၼ်ႇပင်းတူၵ်းတင်းမူတ်း ဢၼ်မီးၵူၼ်းၵဵပ်းတူဝ်တႃႇပႂ်ႉတူၺ်းၸွမ်းငဝ်းလၢႆးဝႃႈ ၸွင်ႇမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆသေ ႁဵတ်းႁႂ်ႈၵူၼ်းဢၼ်ယူႇဝႆႉၼႂ်းႁူင်းလိုဝ်ႈသဝ်းတင်းမူတ်း 80 ၵေႃႉ လႆႈတူၵ်းလူမ်ႉလူင်းၵႂႃႇ ၵေႃႉတီႈၵေႃႉတၢင်း တီႈဝဵင်းၶျႅၼ်ႇၸူဝ်း ၸႄႈဝဵင်းၾူးၸိၼ်း ၸိုင်ႈမိူင်းၶႄႇဝႃႈၼႆ။ တီႈဝဵင်းၶျႅၼ်ႇၸူဝ်း ၸႄႈမိူင်းၾူးၸိၼ်း ၸိုင်ႈမိူင်းၶႄႇဝႃႈၼႆ။ ဢၼ်ႁူင်းလိုဝ်ႈသဝ်းတင်းသုင်ႁႃႈၸၼ်ႉ လူမ်ႉၵူၼ်ႇပင်းၵႂႃႇၼႆႉ ပဵၼ်မိူဝ်ႈဝၼ်းထီႉ 7 လိူၼ်မၢတ်ႉၶျ်ၼႆႉသေ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇဝဵင်းၶျႅၼ်ႇၸူဝ်းလၢတ်ႈဝႃႈ ဝၢႆးသေလႆႈႁပ်ႉၸႅင်ႈယဝ်ႉၼၼ်ႉ လႆႈသင်ႇၸုမ်းၸွႆႈထႅမ်တူင်ႇဝူင်းၵူၼ်းပရႁိတ ၶဝ်ႈၵႂႃႇၶူၼ်ႉႁႃ ၸွႆႈၵူၼ်းမၢတ်ႇၸဵပ်းဢွၵ်ႇမႃးလႆႈ 48 ၵေႃႉလႄႈ ထူပ်းႁၼ်တူဝ်ၵူၼ်းတၢႆ 10 ၵေႃႉ ဢိၵ်ႇတင်းတိုၵ်ႉၵိုတ်းၵူၼ်းထႅင်ႈ ဢမ်ႇယွမ်း 10 ပၢႆ ဢၼ်ႁႃပႆႇထူပ်းၸိူဝ်းၼႆႉဝႃႈၼႆ။ ႁူင်းလိုဝ်ႈသဝ်းလင်ၼႆႉ မီးၸိုဝ်ႈဝႃႈ သိၼ်ၸႃး တိုၵ်ႉပိုတ်ႇပၼ်ၶဝ်ႈလိုဝ်ႈသဝ်း မိူဝ်ႈၼႂ်းလိူၼ်ဢေႇပရႄႇ ပီ 2019 မိူဝ်ႈပူၼ်ႉမႃးပႆႇႁိုင်သင်ၼႆႉသေ ၵူၺ်းၵႃႈ ၸၼ်ႉတႂ်ႈသုတ်းၼၼ်ႉသမ်ႉ တိုၵ်ႉမီးလွင်ႈမႄးၵုမ်းလုမ်းလႃး တႄႇၸဵမ်မိူဝ်ႈၽွင်းပီမႂ်ႇၶႄႇပူၼ်ႉမႃးၼႆႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈၼႃႈတီႈပလိၵ်ႈ မီးလွင်ႈဢွၵ်ႇလိၵ်ႈ ႁွင်ႉၸဝ်ႈၶွင်ႁူင်းလိုဝ်ႈသဝ်း ၶဝ်ႈထူပ်းၽူႈမီးပုၼ်ႈၽွၼ်း ၼင်ႇႁိုဝ်ပေႃးတေႁူႉဝႃႈ ယွၼ်ႉပိူဝ်ႈလွင်ႈတၢင်းသင်သေ လႆႈပဵၼ်ၽေးၵိုင်ႉၵၢင်ႉပွၵ်ႈၵမ်းၼႆႉဝႃႈၼႆ။ တီႈၼႂ်းၸႄႈမိူင်းၾူးၸိၼ်းၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 296 ၵေႃႉ၊ တီႈဝဵင်းၶျႅၼ်ႇၸူဝ်း မီး 47 ၵေႃႉလႄႈ ဢၼ်တိုၵ်ႉၵဵပ်းတူဝ် မီးလွင်ႈထၢင်ႇထိူမ် တေၸၢင်ႈပဵၼ်ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်သမ်ႉ မီးဝႆႉယူႇ 10,819 ၵေႃႉဝႃႈၼႆ။ ထိုင်မႃးမိူဝ်ႈၼႆႉ ဝၼ်းထီႉ 10 လိူၼ်မၢတ်ႉၶျ် တေႃႇပေႃးထိုင်ယၢမ်းၵၢင်ၼႂ် 10 မူင်းၼႆႉ မိူင်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးဝႆႉယူႇ 115 မိူင်း။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တူဝ်ႈတၢင်းလုမ်ႈၾႃႉ မီးဝႆႉယူႇ 114,422 ၵေႃႉ။ ၵူၼ်းလူႉသဵင်ႈတၢႆတင်းမူတ်း မီးဝႆႉယူႇ 4,027 ၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီး 64,081 ၵေႃႉ။ ၼွၵ်ႈလိူဝ်သေမိူင်းၶႄႇ ဢၼ်မီးၵူၼ်းပဵၼ်ထိုင် 80,754 ၵေႃႉလႄႈ ၵူၼ်းလူႉတၢႆ 3,136 ၵေႃႉယဝ်ႉၼၼ်ႉ မိူင်းဢီႇတလီႇ မီးၵူၼ်းပဵၼ် 9,172 ၵေႃႉ၊ ၵူၼ်းလူႉတၢႆမီး 463 ၵေႃႉ။ မိူင်းဢီႇရၢၼ်ႇ မီးၵူၼ်းပဵၼ် 7,161 ၵေႃႉ၊ ၵူၼ်းလူႉတၢႆ 237 ၵေႃႉလႄႈ မိူင်းၵူဝ်းရီးယႃးၸၢၼ်း မီးၵူၼ်းပဵၼ် 7,513 ၵေႃႉလႄႈ မီးၵူၼ်းလူႉတၢႆထိုင် 54 ၵေႃႉၼႆ လႆႈႁူႉၸွမ်းၼင်ႇ ၶေႃႈမုၼ်းၶၢဝ်ႇၼွၵ်ႈမိူင်း ဢွၵ်ႇဝႆႉၼင်ႇၼႆၶႃႈဢေႃႈ။